ပေႃးၸဝ်ႈၵႂႃႇႁေႃးၵၢၼ် ၸိူဝ်းၶဝ်ၸိူဝ်းၼႆႉ ၶဝ်ထၢမ်ဝႃႈ ၸဝ်ႈႁဝ်းပဵၼ်ၽၢႆႇၶူဝ်းလၢႆးႁႃႉ ၶူဝ်းၶဵဝ်ႁႃႉၼႆ ၼႆဝႃႈ။ ၶဝ်ထၢမ်ႁဝ်းၼႃႇ။ ပေႃးမိူဝ်ႈၼႆႉ တွပ်ႇယႃႇဝႃႈ တၵႃႇဝႃႈ မုၼ်ၸဝ်ႈႁဝ်းၼႆႉ ပေႃးဢမ်ႇတွပ်ႇ ပေႃးတေဝႃႈ ၶူဝ်းၶဵဝ်ၼႆၵေႃႈ တေဝႃႈ ၼၼ်ႉၼႃႇ မုၼ်ၸဝ်ႈၼႆႉ ၸပ်းၽၢၵ်ႇ၊ ပေႃးတေဝႃႈ ၶူဝ်းလၢႆးၼႆၵေႃႈ ၵႆႉၵႂႃႇလႆႈလႅင်းၼႃႇလႄႈ ႁဝ်းတွပ်ႇယၢပ်ႇ ၶဝ်ဝႃႈႁိုဝ်ၵေႃႈၼႃႇ။ ပေႃးၶဝ်ထၢမ်ဝႃႈ ၸဝ်ႈႁဝ်းပဵၼ်ၶူဝ်းလၢႆးႁႃႉ ၶူဝ်းၶဵဝ် ၸဝ်ႈဝႃႈႁိုဝ် ၵဝ်ၼႆႉ ၶူဝ်းလၢႆးၵေႃႈဢမ်ႇၸႂ်ႈ ၶူဝ်းၶဵဝ်ၵေႃႈဢမ်ႇၸႂ်ႈ ပဵၼ်ၸုမ်းၶူဝ်းလိူင်။ ၵမ်းၼႆႉ ပေႃးၵႂႃႇႁေႃးၸွမ်းသၢပ်ႇဝဵင်း ၶဝ်သမ်ႉထၢမ်ထႅင်ႈ။ ၵမ်းၼႆႉ ၶဝ်တၢင်းသၢပ်ႇဝဵင်းၼႆႉ ၶဝ်ႁူႉၵတ်ႉၶႅၼ်ႇမႃးဢိတ်း ၶဝ်လႄႈဝႃႈႁိုဝ် ၸဝ်ႈမႃးႁေႃးလွင်ႈ ၸဝ်ႈမႄႈသီႇယိူင်ႈ လွင်ႈၽွမ်ႉႁူမ်ႈၼႆႉ ၸဝ်ႈပဵၼ်ၽၢႆႇပႃႇတီႇ သိူဝ်ၽိူၵ်ႇႁႃႉ ႁူဝ်သိူဝ်ႁႃႉၼႆ ထၢမ်ထႅင်ႈၵမ်းၼႆႉ။ ပေႃးဝႃႈၼၼ်ၼႆ မုၼ်ၸဝ်ႈႁဝ်း ၸင်ႇလႆႈတွပ်ႇလႆႈဝႃႈ ၵဝ်ပဵၼ်ႁူဝ်သိူဝ် သိူဝ်ၽိူၵ်ႇ ၸင်ႇလႆႈလႆႈ ဢမ်ႇလႆႈ။ ၼၼ်ႉၵေႃႈ ၶဝ်ဝႃႈ ႁဝ်းၵေႃႈလႅၼ်ႈၵႂႃႇ မုၼ်ၸဝ်ႈၼႆႉ မိူဝ်ႈလဵဝ် ဢမ်ႇၸႂ်ႈမိူၼ်ၵူႈပွၵ်ႈၵွၼ်ႇၼႃႇ။ ႁဝ်းတွပ်ႇဝႃႈႁိုဝ် ႁဝ်းမုၼ်ၸဝ်ႈသင်ႇၶႃႇတင်းသဵင်ႈၼႆႉ ပႃႇတီႇသိူဝ်ၽိူၵ်ႇၵေႃႈဢမ်ႇၸႂ်ႈ၊ ပႃႇတီႇႁူဝ်သိူဝ်ၵေႃႈဢမ်ႇၸႂ်ႈ၊ ႁဝ်းမီးပႃႇတီႇၵူၺ်းႁဝ်း ပႃႇတီႇႁူဝ်လွမ်။ တွင်းဝႆႉတၵႃႇၶဝ် ႁဝ်းဢမ်ႇၸႂ်ႈပႃႇတီႇသိူဝ်ၽိူၵ်ႇ ဢမ်ႇၸႂ်ႈပႃႇတီႇႁူဝ်သိူဝ်၊ ပႃႇတီႇႁူဝ်ၵေႃႈ ႁူဝ်လွမ်။ ၵမ်းၼႆႉ ပေႃးၵႂႃႇႁေႃးၼႂ်းဝဵင်းလူင် ႁဝ်းႁေႃးလႃႈသဵဝ်ႈ ၵႂႃႇႁေႃးမိူင်းမၢဝ်း ၵႂႃႇႁေႃးသႅၼ်ဝီ မိူင်းၸီး ၵူတ်ႉၶၢႆ ၶဝ်ထၢမ်ထႅင်ႈ ပေႃးပဵၼ်တႆးဝဵင်း ပဵၼ်မေႃဢင်းၵိတ်ႉ ၸဝ်ႈၶဝ်ၼႆႉပဵၼ်ၸုမ်း RCSS ၼႆဝႃႈႁႃႉ SSPP ႁႃႉၼႆ ထၢမ်ထႅင်ႈ။ ၸဝ်ႈဝႃႈႁိုဝ် ၸုမ်းႁဝ်းၼႆႉႁႃႉ ဢမ်ႇၸႂ်ႈႁႄႉဢၼ် ၸုမ်းႁဝ်းၵေႃႈမီးၵူၺ်းႁဝ်း NNYY ၵွပ်ႈပိူဝ်ႈၵႃႈလႆႈပၢႆႈ ၵူၼ်းလွႆပၢႆႈမႃးၼႃႇလႄႈ NNYY တင်း N တင်း Y။ ပေႃးၼၼ် ၶဝ်ထၢမ်ထႅင်ႈ သူၸဝ်ႈၼႆႉ ဢမ်ႇပဵၼ်ၸုမ်းလႃႈ ဢမ်ႇပဵၼ်ၸုမ်းလႃႈ ႁဝ်းယူႇသိုဝ်ႈၵၢင် ႁဝ်းယူႇၼိူဝ်ၶဝ် ႁဝ်းႁႂ်ႈၶဝ်ၽွမ်ႉႁူမ်ႈၵၼ်ဢေႃႈ ႁဝ်းဝႃႈၼၼ်ၶဝ်။ ပေႃးၼၼ် ၸဝ်ႈၶဝ်တေႁဵတ်းႁိုဝ် မီးလၢႆးၽွမ်ႉႁူမ်ႈႁႃႉ။ သင်ဝႃႈ ဢဝ်ပႃႇတီႇသိူဝ်ၽိူၵ်ႇတင်းႁူဝ်သိူဝ် မႃးၽွမ်ႉၵၼ်ၼႆ ၸဝ်ႈတေၶႂ်ႈဝႃႈ ၽႂ်လႃႈပဵၼ်ယႂ်ႇၼႆ ထၢမ်ထႅင်ႈဝႃႈၵမ်းၼႆႉ။ ႁဝ်းဝႃႈ ႁဝ်းပဵၼ်ၵူၼ်းသူၼ်းတုမ် ႁႂ်ႈၶဝ်ၽွမ်ႉႁူမ်ႈၼႃႇ။ ၶဝ်မႃးႁိုဝ် ၸဝ်ႈတေႁဵတ်းႁိုဝ် ႁႂ်ႈၶဝ်ၽွမ်ႉၵၼ်။ သင်ဝႃႈ သိူဝ်ၽိူၵ်ႇႁူဝ်သိူဝ်ၼႆႉ ၽႂ်တေမႃးဢဝ် ၽႂ်ပဵၼ်ယႂ်ႇၼႆ ဢမ်ႇဢဝ်ပဵၼ်ယႂ်ႇ။ ၵွပ်ႈပိူဝ်ႈဝႃႈ ၼိုင်ႈႁဵဝ်ၼိုင်ႈ မႃးပွင်ၵၼ် ပဵၼ်ဢၼ်ၵဝ်ႇၶဝ် သွင် သွင်ႁဵဝ်သွင် လေႃးၵၼ် ပဵၼ်သီႇ။ ဢၼ်ၼႆႉၵေႃႈ မိူၼ်ၵၼ်ၼႃႇ။ ႁဝ်းဢမ်ႇဢဝ်သိူဝ်ၽိူၵ်ႇပဵၼ်ယႂ်ႇ ဢမ်ႇဢဝ်ႁူဝ်သိူဝ်ပဵၼ်ယႂ်ႇ။ မိူဝ်ႈဢဝ်သိူဝ်ၽိူၵ်ႇ ႁူဝ်သိူဝ် မႃးလေႃးၵၼ် ႁဝ်းလူဝ်ႇဝႃႈႁိုဝ် ပႃႇတီႇႁူဝ်သိူဝ်ၽိူၵ်ႇ။ ႁဝ်းဝႃႈ ဢၼ်ၼႆႉ ၽမ်ၼႃႇၽႂ်။ ပေႃးၼၼ် ပေႃးဢဝ် ၶဝ်မႃးထႅင်ႈၼႃႇ ပေႃးဢဝ်ၶူဝ်းလၢႆး ၶူဝ်းၶဵဝ် မႃးလေႃးၵၼ်ၼႃႇ ၶဝ်မႃးထႅင်ႈ တူၺ်းတူၺ်း တၵႃႇမၼ်းထၢမ်ၸိူင်ႉၼႃႇ။ ဢၼ်ၼႆႉၵေႃႈ ဢမ်ႇယၢပ်ႇ။ ပေႃးဢဝ်ၶူဝ်းလၢႆး ၶူဝ်းၶဵဝ် မႃးလေႃးၵၼ် ပဵၼ်ၶူဝ်းလၢႆးၶဵဝ်။ ပေႃးဢဝ်ၵွင်ႇၸီႇ ဢဝ်ၶိုၼ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး လေႃးၵၼ်လူး ႁဝ်းၵေႃႈဝႃႈ ပႃႇတီႇၵွင်ႇၸီႇ ဢဝ်ပႃႇတီႇမႂ်ႇသုင် ဢဝ်ၶိုၼ်းၸိုင်ႈတႆး ႁဝ်းဝႃႈၼႆၶဝ်ၼႃႇ။ ၸွင်ႇၶႅမ်ႉလႃႈၵေႃႈၼႆ ၸွင်ႇၶႅမ်ႉဢႃႈ။ ယႃႇပေလၢတ်ႈႁႅင်း ၵူဝ်ပိူၼ်ႈယိၼ်း။ ၼႆႉႁဝ်းသင်ႇၶႃႇ ႁဝ်းႁတ်းတၵႃႇၵၼ်ၵူၺ်းၼႃႇ။